သူဝ်ႇၼႆႉ ဢီႈသင်ဢွၼ်ႁူဝ်ၼမ်းၼႃႈမၼ်းသေလႄႈႁဵတ်း။ တၼ်ႇႁႃႇ ဢီႈသင်။ ၵွပ်ႈပိူဝ်ႈမၼ်းႁၼ်တၢင်းသဵတ်ႈၸႃႇတြႃး မၼ်းႁူႉၸၵ်းသဵတ်ႈၸႃႇတြႃး ဢမ်ႇၵူဝ်သင်ႇသရႃႇ ဢမ်ႇၵူဝ်ဝူဝ်းတုၵ်ႉၶသေလႄႈ ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်း ၶႂ်ႈလႆႈၸီးၸိၼ်ႇၶျၢမ်းသႃႇၽီ ၶႂ်ႈလႆႈၸီးၸိၼ်ႇၶျၢမ်းသႃႇၵူၼ်း ၶႂ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၸိူင်ႉၼၼ်ၸိူင်ႉၼႆ။ ဢၵျွင်းဝႃႈ မၢၵ်ႈမီးလီပဵၼ်ၼႆႉ ပဵၼ်သင်ဢီႈသင်၊ ဢမ်ႇမီးၼႆႉ ပဵၼ်ဢီႈသင်ၼႆ မၼ်းတေဢမ်ႇႁူႉ။ ဢမ်ႇႁူႉယဝ်ႉ ၵိုတ်းထၢင်ႇဝႃႈ ပေႃးမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇယဝ်ႉ ပေႃးၼႆၵေႃႈ ၼႂ်းလေႃးၵလူင်ၸိူဝ်းၼႆႉ ထၢင်ႇႁၢင်ႈပျေႃႇ ထၢင်ႇႁၢင်ႈသိူဝ်းၼႆတႄႉဝႃႈ။ ၵူၺ်းၵႃႈ ၶၼ်ႇထႃႇလူင်ၼႆႉ မၼ်းပဵၼ်ၶၼ်ႇထႃႇတုၵ်ႉၶၼႆ ၸင်ႇႁူႉၸၵ်း။ ၵွပ်ႈပိူဝ်ႈမၼ်းႁူႉၸၵ်းၼၼ်ႉ ပေႃးမႃးႁဵတ်းတၢင်းလူႇတၢင်းတၢၼ်းၵေႃႈ လႆႈလူႇမွၵ်ႇယိင်ႈလူင်ၵေႃႈ တင်းတိုဝ်ႉဝႃႈႁဵတ်းသင် ၸၢတ်ႈတေမႃးႁႃၵေႃႈ ႁၢင်ႈလီမိူၼ်ၼင်ႇမွၵ်ႇလူင်ၼႆႉ ႁႂ်ႈႁွမ်မိူၼ်ၼင်ႇဢၢႆမွၵ်ႇ ၸိူင်ႉၼၼ်ၸိူင်ႉၼႆ မုင်ႈမွင်းၸိူင်ႉၼၼ်ႁေလႄႈ လူႇတၢၼ်း ၼၼ်ႉပိူၼ်ႈႁွင်ႉဝႃႈ တၼ်ႇႁႃႇဢွၼ်ႁူဝ် တၼ်ႇႁႃႇၼမ်းၼႃႈ။ တၼ်ႇႁႃႇဢၼ်ဝႃႈ မိူဝ်ႈၵဵပ်းၵႃႇမၵုင်ႇဢႃႇယုင်ႇတႄႉ ဢမ်ႇၸႂ်ႈ။ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ ၵႃႇမတၼ်ႇႁႃႇ မိူဝ်ႈၵဵပ်းဢႃႇယုင်ႇ ၵႃႇမၵုင်ႇတႄႉ ၶႂ်ႈၶၢမ်ႇၸႃးၸၢမ်ႇၸႃး ၵႃႇမၵုင်ႇဢႃႇယုင်ႇ တီႈႁူတႃ ၶူႈၼင် လိၼ်ႉ တူဝ် ၸႂ်ၼႆႉ ႁႂ်ႈမၼ်းပေႃးသႃႇယႃႇၼႅတ်ႈသၢၵ်ႈၸႂ်ၼၼ်ႉ ႁွင်ႉဝႃႈ ၵႃႇမတၼ်ႇႁႃႇ။ ၵႃႇမတၼ်ႇႁႃႇ ၵႃႇမၵုင်ႇဢႃႇယုင်ႇတႄႉ ဢၼ်ၼႆႉ ဢွၼ်ႁူဝ်ၼမ်းၼႃႈသေလႄႈလူႇ။ ၽဝတၼ်ႇႁႃႇ ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်း ၶႂ်ႈပဵၼ်သထေး ၸိူင်ႉၼၼ်ၸိူင်ႉၼႆ ၶႂ်ႈႁႂ်ႈႁၢင်ႈတူဝ်ပဵၼ်ၼႆ မီးၼႆၼႆ မုင်ႈမွင်းၸိူင်ႉၼၼ် သူးတွင်း ယွၼ်းသူးၸိူင်ႉၼၼ်ႁေလႄႈ ႁဵတ်းတႃႇၼ ႁဵတ်းတၢင်းလူႇ လူႇမွၵ်ႇယိင်ႈလူင်ၵေႃႈပဵၼ်ၼၼ် လူႇၼမ်ႉယိင်ႈၵေႃႈ ယွၼ်းသူးၸိူင်ႉၼၼ် ဝႃႈၼႆ ၸင်ႇလႆႈဝႃႈ ၽဝတၼ်ႇႁႃႇ ၽဝတၼ်ႇႁႃႇ တၼ်ႇႁႃႇဢွၼ်ႁူဝ်လႄႈယွၼ်း တၼ်ႇႁႃႇဢွၼ်ႁူဝ်လႄႈယွၼ်း ဝႃႈၼၼ်ၸဝ်ႈ။ ၸိူဝ်းၼၼ်ႉၼၼ်ႉ မၼ်းဢမ်ႇမိူၼ်ၵၼ်။ ဢၼ်ႁူႉႁၼ်သဵတ်ႈၸႃႇတြႃးႁေလႄႈယွၼ်းၼႆႉ ဢေႃႈ ႁၼ်ၼႂ်းသင်ႇသရႃႇ ဢုတ်ႉၸႃႇပိတ်ႉၸေး ငိုၼ်းၶမ်း လေႃးၵၸီးၸိၼ်ႇလူင်ၼႆႉ ပိူၼ်ႈဝႃႈ မီးငိုၼ်းမီးၶမ်း မီးဢုတ်ႉၸႃႇပိတ်ႉၸေး မီးလုၵ်ႈမီးမေး မီးပီႈမီးၼွင်ႉ ယႂ်ႇၼမ် ပေႃးၼႆ ၶျၢမ်းသႃႇဢိူဝ်ႈ။ ဢၼ်လႆႈႁႆႈၸွမ်းၵၼ် မႆႈၸွမ်းၵၼ် ၶီၸွမ်းၵၼ်မႃး ၸိူဝ်းၼၼ်ႉၼႆႉ မၼ်းသွၼ်ႇတွၵ်ႇပႃး မၼ်းသွၼ်ႇတွၵ်ႇပႃးယဝ်ႉ မၼ်းၸင်ႇဝႃႈ ၶႂ်ႈလႆႈယူႇၼႃႇ။ ပေႃးဢမ်ႇသွၼ်ႇတွၵ်ႇပႃးၵေႃႈ ဢေႃႈ ပေႃးလႆႈၽဝ ပေႃးလႆႈၶၼ်ႇထႃႇ ပေႃးၼႆၵေႃႈ မၼ်းတေတုၵ်ႉၶၸိူင်ႉႁိုဝ် တေယၢပ်ႇယၢၵ်ႈၸိူင်ႉႁိုဝ် တေလႆႈထူပ်းၽေးၸိူင်ႉႁိုဝ်ၼႆ ဢမ်ႇႁူႉၼႂ်းပတိၸ်ႉၸသမုပ်ႉပၢတ်ႈ သဵတ်ႈၸႃႇတြႃးၼႆ ပေႃးၼႆ မၼ်းၸင်ႇဝႃႈ ၽဝတၼ်ႇႁႃႇ ၶႂ်ႈလႆႈၽဝၽီ ၽဝၵူၼ်း။ ၼႂ်းၽဝၵူၼ်းၵေႃႈ ၵူၼ်းဢမဵဝ်းမဵဝ်း ဢၼ်သၢင်ႈယႂ်ႇလူင်လွၼ်ႉလွၼ်ႉ ဢၼ်သၢင်ႈလီလူင်လွၼ်ႉလွၼ်ႉ ဢဝ်ၶႂ်ႈလႆႈ ၸင်ႇဝႃႈ ပဵၼ်တၼ်ႇႁႃႇၼမ်းၼႃႈ တၼ်ႇႁႃႇဢွၼ်ႁူဝ်သေလႄႈလူႇ။ ၸင်ႇဝႃႈ ၼႂ်းၵႃႈပုၵ်ႉၵူဝ်ႇသွင်မဵဝ်းၼႆႉ ပဵၼ်ႁိုဝ်ၵႃႈယဝ်ႉ ယူႇၼႂ်း ပုင်ႇၺပိတိင်ႇၶႃႇယ ဢပုင်ႇၺပိတိင်ႇၶႃႇယ ဢဝိၸ်ႉၸႃႇ ဢၼ်ဢမ်ႇႁူႉႁၼ်သဵတ်ႈၸႃႇတြႃးႁေ တိင်ႇၶႃႇယ ပူၵ်းပွင်ၵၢၼ်သင်ႇသရႃႇ။ ၵၢၼ်သင်ႇသရႃႇၼၼ်ႉဝႃႈ ၵၢၼ်ၵိူတ်ႇထဝ်ႈပဵၼ်တၢႆယဝ်ႉၼၼ်ႉ ႁွင်ႉဝႃႈ ၵၢၼ်သင်ႇသရႃႇ။ ၸဵၼ်ႇၸႃႇတူၺ်းယဝ်ႉလႄႈ ၵႂႃႇပဵၼ်ၽီၵေႃႈ မီးတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ၊ မႃးပဵၼ်ၵူၼ်းၵေႃႈ မီးတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ တၢင်းတုၵ်ႉၶ ၵူႈမဵဝ်းမဵဝ်း။ ၺၢၼ်ႇႁဝ်းဢမ်ႇႁၼ်ၵၼ်ၼၼ်ႉလႄႈ ၸင်ႇဝႃႈၶႂ်ႈလႆႈၵူၺ်း၊ ၸင်ႇဝႃႈၶႂ်ႈလႆႈၵူၺ်း။ သင်ႁူႉၸၵ်းဝႃႈ ၺၢၼ်ႇႁဝ်းၼႆႉ ႁၼ်တီႈတူဝ်လူင်ႁဝ်းၼႆႉ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေထဝ်ႈဢေႃႈ။ ပေႃးထဝ်ႈမႃးၼႆ ပဵၼ်တုၵ်ႉၶဢေႃႈ။ ပေႃးယဝ်ႉၵႂႃႇတၢင်းပဵၼ်ၼိၵ်ႈၸၢမ်ႇမႃး ပေႃးၼႆ ပဵၼ်တုၵ်ႉၶဢေႃႈ။ ပေႃးတၢင်းတၢႆထိုင်မႃး ပေႃးၼႆ ပဵၼ်တုၵ်ႉၶဢေႃႈ။ ပေႃးႁူႉၸၵ်းတုၵ်ႉၶၸိူင်ႉၼႆ ပေႃးၼႆ ၸင်ႇတေၶႂ်ႈလႆႈ။ ပေႃးဢမ်ႇၶႂ်ႈလႆႈ ပေႃးၼႆ ၸင်ႇတေယွၼ်း။ ပေႃးဢမ်ႇယွၼ်း ပေႃးၼႆ ၵွပ်ႈပိူဝ်ႈသင် မၼ်းႁၼ်သဵတ်ႈၸႃႇ ဢၼ်မၢၼ်ႇမႅၼ်ႈႁွင်ႉဝႃႈ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ရုပ်ႈၼၢမ်ႇတြႃး တုၵ်ႉၶတၸ်ႉၸႃႇ လူင်ၼႆႉ ၵႂႃႇမိူဝ်းလႂ် လႆႈဢၼ်လႂ် ပဵၼ်ဢၼ်လႂ်ၵေႃႈ ပဵၼ်တုၵ်ႉၶၼႆ မၼ်းပွင်ႇၸႂ်ၵၼ်ၼႆ ပေႃးၼႆ ၺၢၼ်ႇတြႃးမၼ်းလႆႈႁႃႉ။ ၺၢၼ်ႇတြႃးမၼ်း ပွင်ႇၸႅင်ႈလႅင်းၸႂ်ႁေယဝ်ႉ ငြိမ်းငွႆႈဢိမ်ႇမိူဝ်ႇၸၢင်ႇၸင်း ၼႂ်းၽဝၸၢတ်ႈပီပၢၼ်ၵူၼ်း ငြိမ်းငွႆႈဢိမ်ႇမိူဝ်ႇၸၢင်ႇၸင်း ၵႃႈတီႈၶၼ်ႇထႃႇၽီၶၼ်ႇထႃႇၵူၼ်း ဢမ်ႇၶႂ်ႈလႆႈဢႃႈ။ ၵွပ်ႈပိူဝ်ႈဢမ်ႇၶႂ်ႈလႆႈၽဝ ဢမ်ႇၶႂ်ႈပဵၼ်ၽီပဵၼ်ၵူၼ်းယဝ်ႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသရႃႇဝတ်ႉတုၵ်ႉၶလူင်ၼႆႉသေလႄႈ ၵဝ်ၶႃႈၸင်ႇလူႇမွၵ်ႇလူင်ၼိုင်ႈ ၵဝ်ၶႃႈၸင်ႇလူႇၼမ်ႉၵွၵ်းၼိုင်ႈ ႁႂ်ႈပဵၼ်ဝိဝုတ်ႉတတႃႇၼ ဝိဝုတ်ႉတၵုသူဝ်ႇ မၼ်းယွၼ်းပူၼ်ႉလွတ်ႈၼႂ်းသင်ႇသရႃႇဝတ်ႉတုၵ်ႉၶ။ ၵေႃႉၼိုင်ႈသမ်ႉ ယွၼ်းယူႇၼႂ်းသင်ႇသရႃႇဝတ်ႉတုၵ်ႉၶတိၵ်းတိၵ်း၊ ၵေႃႉၼိုင်ႈသမ်ႉ ယွၼ်းပူၼ်ႉဝတ်ႉတုၵ်ႉၶတိၵ်းတိၵ်း ဝႃႈၼႆ ၸင်ႇမိူၼ်ၵၼ်။ ၵေႃႉဢၼ်ယွၼ်းယူႇၼႂ်းသင်ႇသႃႇရႃႇယူႇ ယွၼ်းၵိူတ်ႇ ယွၼ်းထဝ်ႈ ယွၼ်းပဵၼ် ယွၼ်းတၢႆယူႇၼႆႉ ပေႃးၼႆ မၼ်းယူႇၼႂ်းလႂ်သေယွၼ်းလႃႇ၊ ယူႇၼႂ်းဢဝိၸ်ႉၸႃႇသေလႄႈယွၼ်း၊ ယူႇၼႂ်းယင် ၸင်ႇဝႃႈ ၼႂ်းဝူင်ႈၵၢင်ၼၼ်ႉ မၼ်းၸင်ႇၼႄဝႆႉဝႃႈ ဢဝိၸ်ႉၸႃႇႁေ တၼ်ႇႁႃႇႁေ။ ဢဝိၸ်ႉၸႃႇ ဢၼ်ဢမ်ႇႁူႉလွင်ႈၵိူတ်ႇထဝ်ႈပဵၼ်တၢႆ၊ တၼ်ႇႁႃႇ ၸၼ်ႉၸႃႇယႃႇမိုဝ်းၸိုၵ်း ၼိူဝ်ၽဝ ၼိူဝ်ၵႃႇမၵုင်ႇၸိူဝ်းၼႆႉ ႁဵတ်းၵၢၼ်ၵုသူဝ်ႇႁေလႄႈ ယွၼ်း ပေႃးၼႆ ယွၼ်းၽဝ ယွၼ်းၸီးၸိင်ႇၶျၢမ်းသႃႇၸိူဝ်းၼႆႉ ႁွင်ႉဝႃႈ ဢဝိၸ်ႉၸႃႇလႄႈ တၼ်ႇႁႃႇ ဢွၼ်ႁူဝ်ၼမ်းၼႃႈသေလႄႈလူႇ။ ၼႆႉပဵၼ် ဝုတ်ႉတတႃႇၼ ဝုတ်ႉတၵုသူဝ်ႇ။ ဝုတ်ႉတ ဢၼ်ဝႃႈ ယူႇၼႂ်းဝူတ်ႈသင်ႇသႃႇရႃႇ ဝူတ်ႈတုၵ်ႉၶ ဢမ်ႇပူၼ်ႉလႆႈ။ ဝိဝုတ်ႉတၵုသူဝ်ႇ ဢၼ်ဝႃႈ မၼ်းဢဝ်ၺၢၼ်ႇ ဢွၼ်ႁူဝ်ၼမ်းၼႃႈသေလႄႈ ဢလူဝ်ႇတၼ်ႇႁႃႇၼႆႉ ဢမ်ႇပႃး၊ ၶႂ်ႈပူၼ်ႉလွတ်ႈၼႂ်းသင်ႇသႃႇရႃႇ ဝူတ်ႈတုၵ်ႉၶ ၶၼ်ႇထႃႇၼႆႉ ဢမ်ႇၶႂ်ႈလႆႈႁေဢိတ်း၊ ၶၼ်ႇထႃႇၼႆႉ ဢမ်ႇယွၼ်းႁေဢိတ်းဢႃႈ။ ယွၼ်းၶႂ်ႈပူၼ်ႉမၼ်းဢႃႈ၊ ႁူႉၸၵ်းၶၼ်ႇထႃႇတုၵ်ႉၶ ၸႅတ်ႈၸႅတ်ႈဢႃႈ ဝႃႈၼႆ ၸင်ႇတေၶႂ်ႈလႆႈ။ မၼ်းပဵၼ်ၸိူင်ႉၼၼ်။ ပေႃးမၼ်းၶႂ်ႈလႆႈဢႃႈ ပေႃးၼႆ မၼ်းယွၼ်း၊ ပေႃးမၼ်းယွၼ်း ပေႃးၼႆၵေႃႈ ဢုပႃႇတၢၼ်ႇ တၼ်ႇႁႃႇ ၸင်ႇတေမိူဝ်းဢွၼ်ႁူဝ်ၼမ်းၼႃႈလႆႈ။ တၼ်ႇႁႃႇၵေႃႈ ဢွၼ်ႁူဝ်ၼမ်းၼႃႈလႆႈ၊ ၵႃႈၼႂ်းၼႆႉ ၺၢၼ်ႇမၼ်းၵေႃႈ လူင်ႉလႅင်းႁၼ်မႃး သင်ႇသႃႇရႃႇဝူတ်ႈတုၵ်ႉၶလူင်ၼၼ်ႉ မၼ်းၵူဝ်မႃး။ သင်ႇသႃႇရႃႇဝူတ်ႈတုၵ်ႉၶလူင်ၼႆႉ မၼ်းဢိမ်ႇမိူဝ်ႇၸၢင်ႇၸၢင်ႇမႃးဢႃႈ ဝႃႈၼႆ မၼ်းၶႂ်ႈလႆႈ။ ဢမ်ႇၶႂ်ႈလႆႈလႄႈ မၼ်းႁူႉၸၵ်းသင်ႇသႃႇရႃႇဝူတ်ႈတုၵ်ႉၶလူင်ၼၼ်ႉ ဝႃႈၼႆ ၼၼ်ႉပဵၼ်ၺၢၼ်ႇတြႃး ဢမ်ႇၸႂ်ႈႁိုဝ်။ ႁူႉၸၵ်းဝႃႈ ပေႃးလႆႈၶၼ်ႇထႃႇၵေႃႈ တေလႆႈတုၵ်ႉၶၼႆ ႁူႉၸၵ်းဢႃႈ။ ၵွပ်ႈပိူဝ်ႈမၼ်းႁူႉၸၵ်းၸိူင်ႉၼၼ် မၼ်းၶႂ်ႈလႆႈဢႃႈ ဝႃႈၼႆ မၼ်းယွၼ်းဢႃႈ။ ယွၼ်းတီႈဢၼ်ဢမ်ႇမီးယုပ်ႈမီးၼၢမ်ႇ ဢၼ်ပူၼ်ႉသင်ႇသႃႇရႃႇဝူတ်ႈတုၵ်ႉၶ ၵိူတ်ႇထဝ်ႈပဵၼ်တၢႆလူင်ၼႆႉ ၼႆႉမၼ်းပူၼ်ႉလွတ်ႈၼႃႇ။ တၢင်းယွၼ်းတၢင်းႁၼ်ဢမ်ႇမိူၼ်ၵၼ်။ ၸင်ႇဝႃႈ ဢၼ်ၼိုင်ႈတၼ်ႇႁႃႇဢွၼ်ႁူဝ်ၼမ်းၼႃႈ၊ ဢၼ်ၼိုင်ႈဢဝ်ၺၢၼ်ႇဢွၼ်ႁူဝ်ၼမ်းၼႃႈၼႆႉ ႁဵတ်းၵၢၼ်ၵုသူဝ်ႇၼင်ႇၵၼ်ၵေႃႈ ၸင်ႇမိူၼ်ၵၼ်။ ဢၼ်မီးၺၢၼ်ႇတြႃး ၶႂ်ႈပူၼ်ႉသင်ႇသႃႇရႃႇဝူတ်ႈတုၵ်ႉၶၼၼ်ႉ မၼ်းဢဝ်ၺၢၼ်ႇဢွၼ်ႁူဝ်ၼမ်းၼႃႈသေလႄႈလူႇ။ ဢၼ်သမ်ႉမုင်ႈမွင်းၽႂ်မွင်းတွင်းတႃႉ ၸီးၸိမ်ႇၶျၢမ်းသႃႇၽီ ၸီးၸိမ်ႇၶျၢမ်းသႃႇၵူၼ်း ၽဝၽီၽဝၵူၼ်းသေလႄႈလူႇၼၼ်ႉ သမ်ႉပဵၼ် ဢဝိၸ်ႉၸႃႇလႄႈတၼ်ႇႁႃႇ ဢွၼ်ႁူဝ်ၼမ်းၼႃႈသေလႄႈ ႁဵတ်းၵၢၼ်ၵုသူဝ်ႇ။